သူင်ႇထိုင် ၽူႈထွမ်ႇငိၼ်းသဵင်ႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၵူၼ်းၶုတ်းသႅင် တေမႃးသိုပ်ႇလူဢၢၼ်ႇၼႄၵႂႃႇပၼ် ဢၼ်ပဵၼ် ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ၸဝ်ႈၶုၼ်သႃႇ သင်ႇလၢတ်ႈဝႆႉၼၼ်ႉၶႃႈဢေႃႈ။ ဢၼ်မီးတၢင်းၸိုဝ်ႈဝႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ၼႆၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ ၵူၼ်းသိုၵ်းလႄႈ ၵူၼ်းမိူင်းႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းမိူင်းတႆးတင်းသဵင်ႈၼႆႉ လွင်ႈႁၵ်ႉၸိူဝ်ႉၶိူဝ်း ၽႅၼ်ႇလိၼ်ဝၢၼ်ႈမိူင်း ဢၼ်ဝႃႈၼၼ်ႉ ပေႃးမႃးႁဵတ်းၶေႃႈထၢမ်ၸိုင် ၽႂ်ၵေႃႈတေတွပ်ႇဝႃႈ ၵဝ်ၶႃႈႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းယူႇ ၼႆလွၼ်ႉလွၼ်ႉယဝ်ႉ။ ၵူၺ်း ပေႃးႁဵတ်းၵၢၼ်တူဝ်ထူပ်းၼႆႉသမ်ႉ တၢင်းဢၼ်ဝႃႈႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ မၼ်းဢမ်ႇမႃးၶူပ်းမႅၼ်ႈၵၼ် လႆႈႁၼ်ဝႆႉၸိူင်ႉၼႆတင်းၼမ်။ တႄႇဢဝ်ပၢၼ်ပူႇမွၼ်ႇၼၢႆးၶိင်း ပၢၼ်ၸဝ်ႈၾႃႉမႃး တေႃႇထိုင်ဝၼ်းမိူဝ်ႈၼႆႉ ပႃးၸဵမ်ၵူၼ်းမႅၵ်ႇၵွင်ႈ မႅၵ်ႇၶႃ ၸိုဝ်ႈလၢႆးလုၵ်ႉၽိုၼ်ႉၵမ်ႈၽွင်ႈၼၼ်ႉ သူပ်းတႄႉဝႃႈ ႁၵ်ႉၸိူဝ်ႉၶိူဝ်း ၽႅၼ်ႇလိၼ် ၼႆသေတႃႉ လၢႆးႁဵတ်းသမ်ႉ ပဵၼ်ၶိုၼ်းၵၢၼ်ယႃႉတဝ်ၵဝ်းယုင်ႈ ၼိူဝ်ၸိူဝ်ႉၶိူဝ်း ၽႅၼ်ႇလိၼ်ဝၢၼ်ႈမိူင်း။ မိူဝ်ႈၵၢပ်ႈပၢၼ်ၸဝ်ႈၾႃႉ ၸုၼ်ႉဢႃႇၼႃႇၼၼ်ႉၵေႃႈ ၽိတ်းၶိုၵ်ႉလိုၵ်ႉတႄႉယဝ်ႉ။ ၵူၺ်းၸုမ်းမႅၵ်ႇၵွင်ႈမႅၵ်ႇၶႃ လၢႆးလုၵ်ႉၽိုၼ်ႉၵမ်ႈၽွင်ႈ ၵႃႈပူၼ်ႉမႃးၼႆႉ ၶဝ်ဢမ်ႇလႆႈၶၢႆၵိၼ်မိူင်း ၵွပ်ႈဢမ်ႇမီးၵူၼ်းမႃးသိုဝ်ႉတီႈၶဝ်။ ၶဝ်ဢမ်ႇလႆႈၸုၼ်ႉဢႃႇၼႃႇ ၵွပ်ႈဢႃႇၼႃႇၶဝ်ၵေႃႈ ဢမ်ႇမီးၵႃႈၶၼ်။ ပိူဝ်ႈၸိူင်ႉၼႆ လၢႆးႁဵတ်းၶဝ်ၵမ်ႈၽွင်ႈၼၼ်ႉ ယင်းၼႃႇသေ မိူဝ်ႈၸဝ်ႈၾႃႉၸုၼ်ႉဢႃႇၼႃႇတႄႉတႄႉလူးၵွၼ်ႇ။ ဢၼ်ၸဝ်ႈၾႃႉၸုၼ်ႉဢႃႇၼႃႇ ၶၢႆၵိၼ်မိူင်းၼၼ်ႉ ၶဝ်တင်းလႆႈၵိၼ်ငိုၼ်းဢိတ်းၼိုင်ႈ။ ၸိူဝ်းမႅၵ်ႇၵွင်ႈဢၼ်လူႉလႅဝ်ၵႂႃႇၵမ်ႈၽွင်ႈလႄႈ ၸိူဝ်းဢၼ်ၽၢတ်ႇ ၽၵပ မႃးၵမ်ႈၽွင်ႈၼႆႉ ၵၢၼ်ၶဝ်ႁဵတ်းၼၼ်ႉ ၼႃႇသေပၢၼ်ၸဝ်ႈၾႃႉ ပဵၼ်လၢႆပုၼ်ႈ။ ႁူႉပေႉၵိၼ်ၶၢၼ်းၵိၼ်ၼိူဝ်ၵူၼ်းမိူင်း ပေႃးလႆႈၵွတ်ႇၽၢၼ်မႃးတင်းၼမ်။ ၼွၵ်ႈသေၼႆႉ ဢၼ်ပဵၼ်ၸဝ်ႈၽီမိုဝ်းလူင် မိူၵ်ႈႁၢႆႉၼႃႇသမ်ႉ ပဵၼ်မၢၼ်ႈလမ် မၢၼ်ႈလႅင် ၶႄႇၽိူၵ်ႇ။ ၽၢႆႇၼိုင်ႈ ၶႄႇလႅင်ၵေႃႈ ပၼ်ႁႅင်းဢီး ၽၵပ မၢၼ်ႈလႅင် ဢဝ်ဝႃႇတၶွမ်ႇမိဝ်ႇၼိတ်ႉ သူၼ်းသႂ်ႇပၼ် ဢၼ်လႅင် ႁႂ်ႈၽႄႈတိူၼ်း။ ဢၼ်ပဵၼ်ၸုမ်းမႅၵ်ႇၵွင်ႈ ႁဵတ်းလၢႆးလုၵ်ႉၽိုၼ်ႉႁဝ်းၵမ်ႈၽွင်ႈသမ်ႉ ပႆၵႂႃႇႁပ်ႉၶၢမ်ႇဢဝ် ၸွမ်းဝႃႇတၶွမ်ႇမိဝ်ႇၼိတ်ႉပိူၼ်ႈၼၼ်ႉ မႃးယိပ်းယိူင်ႈႁဵတ်းပဵၼ်ပႃႇတီႇဢွၼ်ႁူဝ် မႃးတဵၵ်းတဵင်ပေႉၵိၼ် ၵဵပ်းၶၢၼ်းၶိုၼ်းၵူၼ်းမိူင်းတႆးၵေႃႈမီး။ မၢင်ၸုမ်းမၢင်ၸိူဝ်းသမ်ႉ ႁဵတ်းၵၢၼ်လုၵ်ႉၽိုၼ်ႉၼႆႉ ဢမ်ႇလူဝ်ႇၵႃႉၶၢႆမၢၵ်ႈမီး လူဝ်ႇၶၢၼ်းယွၼ်းဢဝ်တီႈၵူၼ်းမိူင်းသေ ႁဵတ်းပၼ်ၵူၼ်းမိူင်းလႆႈၵတ်းယဵၼ်ၵူၺ်း ၼႆၵေႃႈမီးမႃးပဵၼ်ၵမ်း။ ၵမ်းလိုၼ်းသုတ်း ထိုင်တီႈလူႉၵွႆ ဢၼ်ၸုမ်းမၼ်းပေႃးဢမ်ႇလႆႈ။ ပေႃးမႃးထတ်းတူၺ်း လွင်ႈဢဵၼ်းဢၢၼ်းမူႇပိူင်လၢႆးႁဵတ်းၶဝ် ဢမ်ႇထုၵ်ႇမႅၼ်ႈၼၼ်ႉၸိုင် ၼိုင်ႈ ယိူင်ႈမၢၼ်ႈလမ်၊ သွင် ယိူင်ႈမၢၼ်ႈလႅင်၊ သၢမ် ယိူင်ႈၶႄႇၽိူၵ်ႇ၊ သီႇ ယိူင်ႈၶႄႇလႅင်၊ ႁႃႈ ယိူင်ႈၸဝ်ႈၾႃႉ။ ဢၵျၢင်ႉၸဝ်ႈဢၵျၢင်ႉၶုၼ်ၼႆႉ ၶိုၼ်းမႃးၽုတ်းၼႂ်းထိူၼ်ႇ။ ဢၼ်ပဵၼ်ၸဝ်ႈၸဝ်ႈၶုၼ်ၶုၼ်ၼႆႉ ယင်းၼမ်သေတေႃႇမႆႉၵွၼ်ႇ။ ထိုင်မိူဝ်ႈလဵဝ် ဢၼ်တူၵ်းၸိုဝ်ႈတူၵ်းသဵင် ၸီႉၼႄလႆႈဝႃႈ ၽွၼ်းလီတၢင်းႁဵတ်းၶဝ် ဢၼ်ၶူပ်းမႅၼ်ႈသႂ်ႇဝႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ် ဝၢၼ်ႈမိူင်းၼၼ်ႉသေ ႁဵတ်းဝႆႉပၼ်ၵူၼ်းမိူင်းၼၼ်ႉ ဢမ်ႇပေႃးႁၼ်မီးသင်ၵႃႈႁိုဝ်။ တင်ႈတႄႇမၢၼ်ႈလမ် မၢၼ်ႈလႅင် ၶႄႇၽိူၵ်ႇ ၸဝ်ႈၾႃႉ တင်းၵူၼ်းထိူၼ်ႇ မႅၵ်ႇၵွင်ႈၸိူဝ်းၼႆႉ ဢၼ်ၶဝ်ႁဵတ်းဝႆႉပၼ်ၵူၼ်းမိူင်း ႁူင်းႁဵၼ်း ႁူင်းယႃ သဵၼ်ႈတႃႈသၢႆတၢင်း မႄးတၢင်းလၢင်းႁွင်ႈၸိူဝ်းၼႆႉ ဢမ်ႇပေႃးမီးသင်လူင်လၢင်။ တေဝႃႈ ပုၼ်ႈသုၼ်ႇတူဝ်ၼႃႈႁိူၼ်းလုၵ်ႈမေးၶဝ်ၵူၺ်းၵေႃႈ ယင်းဢမ်ႇမေႃပူၵ်းပွင်လႆႈ။ ၵၢၼ်ၶဝ်ႁဵတ်းမႃးၼၼ်ႉ ဢမ်ႇပေႃးမႅၼ်ႈၸွမ်းမူႇပိူင်ဢဵၼ်းဢၢၼ်းၵႃႈႁိုဝ်သေဢမ်ႇၵႃး ၵၢၼ်ႁႂ်ႈပေႃးၵိုၵ်းၽႅၼ်ႇလိၼ် ဝၢၼ်ႈမိူင်း ၸိူဝ်ႉၶိူဝ်း ႁႂ်ႈလုၵ်ႈလၢၼ်ပေႃးၸၢင်ႈၵဵပ်းဢဝ်လူယိူင်ႈ ႁဵတ်းၸွမ်းလႆႈၼၼ်ႉၵေႃႈ ၶဝ်ဢမ်ႇပေႃးမေႃႁဵတ်းဝႆႉပၼ်။ ၵုမ်ႇႁႃယိူင်ႈႁဵတ်းၸွမ်းၵၢၼ်မိူၵ်ႈလိူင်ႇပိူၼ်ႈသေ သုမ်းပႅတ်ႈလၢႆ ႁႅင်းၵူၼ်း ႁႅင်းၶူဝ်းၶွင်ၵူၼ်းမိူင်းႁဝ်းၵူၺ်း။ ၶေႃႈၵႂၢမ်းသင်ႇသွၼ်ႁႂ်ႈလုၵ်ႈလၢၼ်လႄႈ ၵူၼ်းတင်းၼမ် ပေႃးၸၢင်ႈၵဵပ်းတွင်း ၵဵပ်းလၢတ်ႈၸွမ်းၵႂႃႇမိူဝ်းၼႃႈၼၼ်ႉၵေႃႈ ၶဝ်ဢမ်ႇမေႃသင်ႇလၢတ်ႈဝႆႉပၼ်။ ၶဝ်ႁဵတ်းႁိုဝ်ၵႂႃႇပဵၼ်ၵူၼ်းၶဝ်ႈၼႂ်းသိုၵ်းပိုၼ်းလႆႈလႃႇ။ ၵူၼ်းတေႃႇၵူၼ်း မိူၵ်ႈတေႃႇၵၼ်သေဢမ်ႇၵႃး ႁၼ်ၺႃး ၽႃႇသႃႇ သႃႇသၼႃႇ တီႈၵိူဝ်းလီ ၵၢၼ်ထွတ်ႈမျၢတ်ႈလူင် ရတၼႃႇသၢမ်ပိူင် မုၼ်ၸဝ်ႈရႁၢၼ်းသင်ႇၶႃႇၵေႃႈ ဢမ်ႇၶႂ်ႈဝႆႈ၊ ၵျွင်းၵေႃႈ ဢမ်ႇၶႂ်ႈၶိုၼ်ႈ။ ၶူပ်ႇမိူဝ်ႈၵႂႃႇၽႅဝ်တီႈဝတ်ႉၵျွင်းၵေႃႈ ဝတ်ႉထုၶိူင်ႈၶွင် ဢၼ်လူႇတၢၼ်း ယင်းဢမ်ႇပႃး။ ပႆမႃးၶၢၼ်းယွၼ်းၵူႈယိမ်ဢဝ်ၵိၼ် တီႈမုၼ်ၸဝ်ႈသင်ႇၶႃႇၶဝ်ၵွၼ်ႇ။ ယွၼ်ႉပိူဝ်ႈၼႆ တေႁဵတ်းႁိုဝ် ႁႂ်ႈပေႃးလႆႈလီလႆႈပဵၼ်လႃႇ။ လွင်ႈၽႃႇသႃႇ သႃႇသၼႃႇ ၶွင်ႁဝ်းၼႆႉ ပေႃးႁဝ်းဢမ်ႇယုမ်ႇၵိူဝ်းလီၼၼ်ႉ ၽႂ်သမ်ႉတေမႃးယုမ်ႇၵိူဝ်းလီ။ တုၵ်းတႃႇမုသလိမ်ႇ ၶရိယၢၼ်ႇၶဝ် ပိူၼ်ႈပေႉမႃးၼပ်ႉယမ် ၽွမ်ႉၵၼ်ၸွႆႈၵၼ်လႃႇ။ ပေႃးမႃးတူၺ်းၶိုၼ်း ၵူၼ်းၼႂ်းပုတ်ႉထသႃႇသၼႃႇႁဝ်းၼႆႉ သမ်ႉမီးငိုၼ်းၵေႃႈ ဢမ်ႇပဵၼ်ၵွၼ်ႈပဵၼ်မၢမ်ႈ ဢမ်ႇၶွၼ်ႈဢမ်ႇတုမ်လႆႈ ပဵၼ်ဝႆႉဝတ်ႉၵဝ်ႇၵျွင်းမႂ်း ဝၢၼ်ႈၽႂ်ဝဵင်းမၼ်း။ ဢၼ်ပဵၼ် ၶရိယၢၼ်ႇ မုသလိမ်ႇၶဝ်ၼႆႉ ပေႃးၵႂႃႇၶိုၼ်ႈၵျွင်းၵေႃႈ ယေႈၵေႃႉ မူးပေႉ မၢတ်ႈၵႅပ်ႈသေ ၽွမ်ႉၵၼ်ႁွမ်းလူႇၵႂႃႇ။ ၶၢဝ်းယၢမ်းမႃး မိူၼ်ၼမ်ႉၼိုင်ႈတွမ်ႇၼိုင်ႈယွတ်ႇ လႆယွတ်ႇတူၵ်းၼႆႉ ပေႃးတုင်းဢဝ်ၵေႃႈ မၼ်းၸၢင်ႈတဵမ်မႃးၼမ်မႃးယူႇၼၼ်ႉယဝ်ႉ။ သင်ဝႃႈ ပိူၼ်ႈႁဵတ်းၸွမ်းဢဵၼ်းဢၢၼ်းသေ ၼႄႁၢင်ႈၽၢင်ၵၢၼ်ငၢၼ်း သႃႇသၼႃႇၶွင်ပိူၼ်ႈၵႂႃႇလႄႈ ထိုင်တီႈသႃႇသၼႃႇပိူၼ်ႈ ပေႃးမီးႁိူဝ်းမိၼ် ႁိူဝ်းသၢင်ႇၽေႃး ႁႅင်းၵူၼ်း ႁႅင်းငိုၼ်း ၼမ်သေႁဝ်းၵူႈပိူင်။ ၼႂ်းသႃႇသၼႃႇပုတ်ႉထႁဝ်းၼႆႉ ၵၼ်ႇတေႃးၽြႃးတြႃးသင်ႇၶႃႇသေ မၢင်တီႈၵမ်ႈၽွင်ႈၵေႃႈ မၼ်းၶႂ်ႈငၢႆးၵၼ်တင်းၵူၼ်းထိူၼ်ႇ မႅၵ်ႇၵွင်ႈၵူႈပွၵ်ႈ မႅၵ်ႇၶႃလၢႆးလုၵ်ႉၽိုၼ်ႉသေ ၶၢၼ်းၵူၼ်းမိူင်းၼၼ်ႉယဝ်ႉ။ ပေႃးလႆႈငိုၼ်းမီးငိုၼ်းဢိတ်းဢီႈၵေႃႈ လၵ်ႉပၢႆႈ ႁဵတ်းၵူၼ်းထိူၼ်ႇ ထၢၵ်ႈၵႂႃႇႁႃယူႇၸွမ်းသၢပ်ႇၶူးသၢပ်ႇဝဵင်း။ ၸဝ်ႈရႁၢၼ်းၶဝ်ၵမ်ႈၽွင်ႈၼႆႉ ပေႃးလူႇၶၢမ်ႇလႆႈငိုၼ်းၼမ်မႃး ၶႂ်ႈထၢၵ်ႈလူင်းၵျွင်း တႄႇၼႃႈႁိူၼ်း ဢဝ်မေးၵေႃႈယင်းမီး။ မၼ်းႁိုဝ်တေၵႂႃႇပဵၼ်လႆႈလွင်ႈလီၽွၼ်းလီသင်ယဝ်ႉလႃႇ။ ၵွပ်ႈၼႆလႄႈ လၢႆးလုၵ်ႉၽိုၼ်ႉဢၼ်ဝႃႈၼႆႉ ဢဝ်ပႅတ်ႈၶွင်ၵဝ်ႇလၢႆးၵဝ်ႇသေ လႅၵ်ႈလၢႆႈႁဵတ်းသၢင်ႈလၢႆးမႂ်ႇ။ ဢဝ်ပႅတ်ႈၶွင်ဢမ်ႇလီ ဢၼ်မိူဝ်ႇဢၼ်ၸႃႉသေ ႁဵတ်းထႅင်ႈဢၼ်မႂ်ႇၶွင်မႂ်ႇ ဢၼ်လီဢၼ်ၶႅမ်ႉ မီးၼင်ႇၼႆလႄႈ ပေႃးဢၵျၢင်ႉလၢႆးႁဵတ်းႁဝ်း သမ်ႉဢမ်ႇမေႃပိၼ်ႇပၢႆႇလႅၵ်ႈလၢႆႈသေ တဵၵ်းၵႂႃႇယိူင်ႈၸွမ်းလၢႆးၵဝ်ႇၶွင်ၵဝ်ႇ ၶွင်မိူၵ်ႈလိူင်ႇယူႇၸိုင် မၼ်းႁိုဝ်တေၵႂႃႇၸႂ်ႈၵၢၼ်လုၵ်ႉၽိုၼ်ႉ။ ၵွပ်ႈလၢႆးႁဵတ်းၸိူင်ႉၼၼ်လႄႈ ဝၢၼ်ႈမိူင်းလူင်ယဵၼ်းပဵၼ်ဝၢၼ်ႈဢွၼ်ႇ၊ ဝၢၼ်ႈဢွၼ်ႇယဵၼ်းပဵၼ်ထိူၼ်ႇ၊ ၵူၼ်းမီးယဵၼ်းပဵၼ်ၵူၼ်းၽၢၼ်၊ ၵူၼ်းၽၢၼ်ယဵၼ်းပဵၼ်ၵူၼ်းယွၼ်း၊ ၵူၼ်းယွၼ်းသမ်ႉယဵၼ်းပဵၼ်ၵူၼ်းၵႂႃႇၶၢႆတူဝ် ပဵၼ်လၢႆးၽီမိုဝ်းၸုမ်းၵူၼ်းမႅၵ်ႇၵွင်ႈၶဝ်ၵမ်ႈၽွင်ႈ ႁဵတ်းပဵၼ်မႃး ၼႂ်းၶၢဝ်းတၢင်း 45 ပီၼႆႉ လွၼ်ႉလွၼ်ႉယဝ်ႉ။ ယွၼ်ႉပိူဝ်ႈၼႆလႄႈ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း 8 လၢၼ်ႉပၢႆ ဢိၵ်ႇၵူၼ်းသိုၵ်း MTA တင်းသဵင်ႈၵူႈၵေႃႉ ပေႃးဝႃႈယင်းတိုၵ်ႉယိူင်ႈပဵၼ်လၢႆးၵဝ်ႇ ဢၵျၢင်ႉၵဝ်ႇသေ ႁဵတ်းယူႇၽၢင်ႁၢင်ႈၵဝ်ႇၼၼ်ႉတႄႉ ၵၢၼ်လုၵ်ႉၽိုၼ်ႉၼႆႉ တႃႉႁဝ်းယႃႇပေႁဵတ်းလႃႈ။ ႁဵတ်းၵေႃႈ မၼ်းဢမ်ႇပွင်ႇသင်၊ တေႁဵတ်းႁႂ်ႈဝူတ်ႈၼႃၵူၺ်း။ ၼႂ်းၼႆႉ ၵမ်ႈၽွင်ႈသမ်ႉဝႃႈ ႁဵတ်းၵၢၼ်လုၵ်ႉၽိုၼ်ႉ ဢမ်ႇလူဝ်ႇမၢၵ်ႈမီးငိုၼ်းၶမ်း၊ ယင်းၶႂ်ႈၼႄးၵၼ်ဝႃႈ ပဵၼ်ၸဝ်ႈဢလၢင်းလူင်ၼႆၵေႃႈမီး။ တုၵ်းတႃၶဝ်သမ်ႉ ၶၢၼ်းယွၼ်းၵိၼ်ၵူၼ်းမိူင်း၊ ပေႃးၵူၼ်းမိူင်းၵွတ်ႇၽၢၼ်ၵေႃႈ ႁူႉၶဝ်တေၵွတ်ႇၽၢၼ်လူႉၵႂႃႇယဝ်ႉ။ ၵၢၼ်သင်ၵေႃႈ ဢမ်ႇႁၼ်ၼမ်ႉႁၼ်တူဝ် လႅၵ်ႈလၢႆႈတူဝ်းတွၼ်းမႃးသင်၊ မၼ်းႁိုဝ်တေၵႂႃႇၸႂ်ႈလၢႆးလုၵ်ႉၽိုၼ်ႉသင်ယဝ်ႉ။ တီႈတႄႉမၼ်း ၵၼ်ႇၸမႃႇႁၢႆႉလူင်မိူင်းတႆးႁဝ်းၼႆႉ လူဝ်ႇဢွၼ်ၵၼ်ယွမ်ႉၵၼ်မူၼ်ႉမႄး ၵုၺ်ႉလိမ်ႇပႅတ်ႈ ႁႂ်ႈမၼ်းပေႃးယဵၼ်းပဵၼ်မႃး ၵၼ်ႇၸမႃႇဢၼ်လီၵၼ်ၵျႃႉ။ တၢင်းဢွၼ်ႇယဵၼ်းပဵၼ်တၢင်းလူင်၊ ႁိူၼ်းဢွၼ်ႇႁႂ်ႈယဵၼ်းပဵၼ်ႁိူၼ်းလူင်၊ ဝၢၼ်ႈလူင် ဢိူင်ႇလူင် ဝဵင်းလူင် ၵူၼ်းၽၢၼ်ႁႂ်ႈယဵၼ်းပဵၼ်ၵူၼ်းမီး၊ ၵူၼ်းမီးႁႂ်ႈယဵၼ်းပဵၼ်သထေး။ ႁဵတ်းသၢင်ႈၵႂႃႇလႆႈၸိူင်ႉၼႆ ၸင်ႇမႅၼ်ႈၸွမ်းသဵၼ်ႈတၢင်းလၢႆးလုၵ်ႉၽိုၼ်ႉဢၼ်လီယဝ်ႉ။ ဢၼ်မၢၼ်ႈလမ်မၢၼ်ႈလႅင် ၶႄႇၽိူၵ်ႇၶဝ် ၶဝ်ႈမႃးယူႇမိူင်းႁဝ်းၼႆႉ သမ်ႉၶၢဝ်းတၢင်းလၢႆလိူၼ်ၵူၺ်း။ ပိူၼ်ႈမၢၵ်ႈမီးသေဢမ်ႇၵႃး လုၵ်ႈယိင်းသၢဝ်တႆးႁဝ်း ပႆႇလႆႈပဵၼ်မေးၶဝ်။ ၵူၼ်းၸႃႇတိၵိုၵ်းမိူင်းႁဝ်းသမ်ႉ ဢမ်ႇလႆႈႁၼ်မၢၵ်ႈမီးသင်၊ ၶဝ်ၵေႃႈဢမ်ႇၵႂႃႇႁႃႁဵတ်းၸႃႉႁဵတ်းလၢႆဢီႈသင်။ ၵူၺ်းၵူၼ်းထိူၼ်ႇၸိူဝ်းၼႆႉသမ်ႉ ၸွင်ႇၶဝ်မၢၵ်ႈမီးႁိုဝ်၊ ၶဝ်ၵူၺ်းမၢင်ႇပိုင်ႈဢိင် ၶၢၼ်းယွၼ်းၵူၼ်းမိူင်းသေ ပႃးၵၼ်လႆႈၽၢၼ်ၵွတ်ႇတုၵ်ႉၶ ၵွပ်ႈတၢင်းယၢမ်ႈတူဝ်ၵဝ်ႇၵူၺ်းယဝ်ႉ။ ႁဵတ်းၵၢၼ်ၵေႃႈ တေၸၢင်ႈမီးလွင်ႈသင်။ သိုၵ်းႁၢၼ်ႁဝ်းၶဝ် ပေႃးလႆႈသွၼ်ၵၢၼ်ယဝ်ႉ ၵမ်ႈၽွင်ႈၵေႃႈ တေတူၵ်းပုၼ်ႈၽွၼ်းၼႂ်းတပ်ႉသိုၵ်း၊ ၵမ်ႈၽွင်ႈၵေႃႈ တေတူၵ်းၼႂ်းတပ်ႉပၢႆးမိူင်း။ ဢၼ်တူၵ်းၼႂ်းတပ်ႉသိုၵ်းၼၼ်ႉၵေႃႈ လူဝ်ႇမေႃၸုၵ်းမႅၼ်ႈၼိူဝ်သဵၼ်ႈတၢင်းဢဵၼ်းဢၢၼ်းမူႇပိူင်ႁဝ်းသေ ႁတ်းႁတ်းႁၢၼ်ႁၢၼ် ၶဝ်ႈပၢင်တိုၵ်း လိုပ်ႈတိုၵ်းၽူႈၶဵၼ်ႁႂ်ႈဢွင်ႇပေႉ။ ဢၼ်တေတူၵ်းပုၼ်ႈၽွၼ်းၼႂ်းၽၢႆႇပၢႆးမိူင်းၼႆၵေႃႈ လူဝ်ႇမေႃႁဵတ်းႁႂ်ႈၵူၼ်းမိူင်းၵမ်ႉထႅမ်ပဵၼ်ၸႂ်ႁဝ်း၊ လူဝ်ႇႁႂ်ႈၵူၼ်းမိူင်းထၢင်ႇႁၢင်ႈၵႃႉၶၢႆမၢၵ်ႈမီး လႆႈလူႇလိူင်ႇၵိၼ်လိူင်ႇ ၸင်ႇတေၶဝ်ႈလွင်ႈၶဝ်ႈလၢႆးယဝ်ႉ။ ၵူၼ်းမိူင်းမၢင်တီႈတီႈၼႆႉ ၵွပ်ႈၶဝ်လႆႈၶၢမ်ႇတၢမ်ႇၵူၼ်းမႅၵ်ႇၵွင်ႈ တၢင်ႇၸုမ်းမႃးၼမ်ၼႃႇလႄႈ ပေႃးၶဝ်လႆႈၵႂႃႇပၢင်ၵုမ်သိုၵ်း ၸဝ်ႈၼႃႈတီႈပၼ်ၵူႈပွၵ်ႈႁွင်ႉၼႆ ၵူၼ်းမိူင်းပေႃးဝႃႈ သူၸဝ်ႈလူဝ်ႇသင်ၶႃႈ ၸဵဝ်းလၢတ်ႈၶႃႈလႃႈ ဢမ်ႇပေႃးလူဝ်ႇတိုတ်ႉၽၢင်ႁၢင်ႈၶိုၵ်ႉ သဵင်ၶၢဝ်းယၢမ်းသင်ယဝ်ႉ။ လူဝ်ႇငိုၼ်း လူဝ်ႇၶဝ်ႈ လူဝ်ႇၵူၼ်းၵေႃႈ ၸဵဝ်းလၢတ်ႈလႃႈ။ ပဵၼ်လႆႈၸိူင်ႉႁိုဝ်ၵေႃႈ ႁဝ်းၶႃႈတေၶၢၼ်းၵၼ်ၵဵပ်းမႃးပၼ်ယူႇ။ ၸိူဝ်းၼၼ်ႉယၢမ်ႈပဵၼ်မႃးယဝ်ႉ။ ပိူဝ်ႈၸိူင်ႉၼႆ ပၢႆးမိူင်းသူၸဝ်ႈၼႆႉ ၶႅၼ်းလမ်ႇလွင်ႈၶိုၵ်ႉလိုၵ်ႉ ၼႂ်းတပ်ႉသိုၵ်းမိူင်းတႆးႁဝ်းၼႆႉ ၵူၼ်းယူႇတၢင်းလင်လႄႈ ၵူၼ်းဢၼ်ၵႂႃႇၶၢမ်ႇလိပ်းၶၢမ်ႇတၢႆ မီးယူႇတၢင်းၼႃႈၼၼ်ႉ လူဝ်ႇၶတ်းၸႂ်ၽဵင်ႇပဵင်းမိူၼ်ၵၼ်ယဝ်ႉ။ ၵူၼ်းမီးတၢင်းလင်ၵေႃႈ တင်ႈတႄႇတႅမ်ႈလိၵ်ႈၼိုင်ႈၽိုၼ် ႁႂ်ႈမၼ်းလႆႈလွင်ႈမီးၵႃႈၶၼ်။ ၵူၼ်းၵႂႃႇတိုၵ်းယိုဝ်းၽူႈၶဵၼ်တၢင်းၼႃႈၵေႃႈ လူဝ်ႇၵျႃႉၶႅၼ်ႇတိုၵ်းႁႂ်ႈပေႉႁႄႉႁႂ်ႈလႆႈ။ ထွမ်ႇၶေႃႈပူင် ၶေႃႈၸီႉသင်ႇၵူၼ်းလူင်သေ လိပ်းတၢႆဢမ်ႇသွၼ်ႇ ႁတ်းႁတ်းႁၢၼ်ႁၢၼ်ယဝ်ႉ ၶၢမ်ႇတိုၵ်းမႃးၽူႈၶဵၼ်ယူႇ။ ႁဝ်းသမ်ႉယူႇတၢင်းလင်သေ ၵိၼ်ၵိၼ်ၼွၼ်းၼွၼ်း ႁႃလႄႇႁႃလဝ်း ၵၢၼ်သင်ဢမ်ႇႁဵတ်း ဢမ်ႇဝူၼ်ႉဢမ်ႇသွၼ်ႇၼႆၸိုင် မၼ်းဢမ်ႇၸႂ်ႈၵူၼ်းႁဵတ်းၵၢၼ် ဢမ်ႇမႅၼ်ႈသႂ်ႇဢၼ်ဝႃႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉယဝ်ႉ။ တေၸပ်းယိၼ်းယဵၼ်းပဵၼ်ၵူၼ်းၶၢၼ်ႉၵူၼ်းဝႄႈႁူဝ်ပႂ်ႉယူႇၽၢႆႇၵွင်ႇသူတ်ႇပႅၼ်မၼ်းသေ ၵိၼ်ၵျေႃႇသွမ်းၵႄႈမၼ်းၵူၺ်းယဝ်ႉ။ ပဵၼ်ၵၢၼ်ဢမ်ႇၽဵင်ႇပဵင်းၵၼ်ယဝ်ႉ။ သင်ဝႃႈ ပၢႆးမိူင်းသူၼႆႉ ၼင်ႇႁိုဝ်ၵူၼ်းမိူင်းပေႃးတေပွင်ႇၸႂ်ၵူႈတီႈသေယဝ်ႉ။ သင်ဝႃႈ သိုၵ်းႁဝ်းယေႈတီႈယေႈၵေႃႉ မီးမႃးလွင်ႈၺႃးၽေး မီးပၢင်သိုၵ်းတိုၵ်းတေႃးၵၼ်ၸိူဝ်းၼႆႉၸိုင် လႄႇၸႃႉဢဝ်ထူဝ်ႇၼဝ်ႈမၢၵ်ႇၽိတ်ႉ မွၵ်ႇယႃႈငိုၼ်းၶမ်းဢမ်ႇဝႃႈ ႁႂ်ႈၵွင်မွင်းႁပ်ႉတွၼ်ႈဢမ်ႇဝႃႈ လူဝ်ႇသူၼ်းတုမ်ႁႂ်ႈမႃးပၼ်ႁႅင်းယူႇ။ ၼၼ်ႉၵေႃႈ ပဵၼ်ၸေႇတၼႃႇၽွမ်ႉၵၼ်ၸႂ်ၵၼ်ႁၵ်ႉၵၼ်လွၼ်ႉလွၼ်ႉလႄႈ ထုၵ်ႇလီလႆႈပဵၼ်လႆႈႁဵတ်းၵူႈတီႈယူႇ။ ပဵၼ်လၵ်ႉၶၼႃႇၽၢင်ႁၢင်ႈဢၼ်လီလူင်တႃႇၶၢဝ်းၼႃႈယဝ်ႉ။ ပဵၼ်ဢဵၼ်ႁႅင်းလူင်တႃႇၼႄလႆႈလွင်ႈပၼ်ႈၵႅၼ်ႇၼႅၼ်ႈၼႃ သၢၼ်တိုတ်ႉပူၵ်းတိုၼ်ႇၸိူဝ်ႉၸၢတ်ႈႁဝ်းလုၵ်ႉၶိုၼ်ႈၼၼ်ႉယဝ်ႉ။ ၽၢင်ႁၢင်ႈလၵ်ႉၶၼႃႇဢဵၼ်ႁႅင်းလူင်တႃႇၶၢဝ်းၼႃႈ ၸွမ်းၼင်ႇဢၼ်လီႁဵတ်းလီပဵၼ် ႁႂ်ႈၵူၼ်းမိူင်းတႆးႁဝ်းပေႃးပွင်ႇၸႂ်ၼၼ်ႉ ပုၼ်ႈၽွၼ်းတူၵ်းၼိူဝ်ၽၢႆႇပၢႆးမိူင်းႁဝ်းၶဝ်ၵူႈတီႈတီႈ လူဝ်ႇမေႃသပ်းလႅင်းပၼ် ပေႃႈမႄႈၵူၼ်းမိူင်းပေႃးၶဝ်ႈၸႂ်ႁပ်ႉၶၢမ်ႇႁဵတ်းၸွမ်းယဝ်ႉ။ သင်ၸိူင်ႉပိူၼ်ႈဢမ်ႇဝႃႈၸိုဝ်ႈသဵင်ႁဝ်း မဵၼ်ယႃႈၽိၼ်ႇၼႃႇၼႆတႄႉ တၢင်းလီလႆႈၵႂႃႇသူၼ်းတုမ်ပႃး ၸၢဝ်းၶိူဝ်းတႆးႁဝ်း ဢၼ်ယူႇၼႂ်းမိူင်းထႆးႁိမ်းလႅၼ်လိၼ် တင်ႈတႄႇဢဝ်မႄႈႁွင်ႈသွၼ် မိူင်းပၢႆး တေႃႇထိုင်မႄႈသၢႆ တႃႈၶီႈလဵၵ်း ၸိူဝ်းၼႆႉလူးၵွၼ်ႇ။ ပိူၼ်ႈတင်းတေၶႂ်ႈၸွႆႈႁဝ်းသေၵႃႈႁိုဝ်။ ၵွပ်ႈပိူဝ်ႈဢၢႆယႃႈၽိၼ်ႇသမ်ႉမႃးမဵၼ်ၸပ်းသႂ်ႇတူဝ်ႁဝ်းၽၢႆႇၼိုင်ႈလႄႈ ႁဝ်းၵေႃႈဢမ်ႇပေႃးၸၢင်ႈၵႂႃႇသူၼ်းတုမ်ပိူၼ်ႈလႆႈ။ ၵူၺ်းၵႃႈ ဢိင်ၼိူဝ်ပိူင်သုၼ်ႇလႆႈၵူၼ်းဢၼ်ပၵ်းပိူင်ၼႂ်းလုမ်ႈၾႃႉမီးဝႆႉၼၼ်ႉသေ မိူၼ်ၼင်ႇသိုၵ်းမၢၼ်ႈတဵၵ်းတဵင်ႁဵတ်းတႅပ်းသီႇတႅပ်း ႁေႃႈလိုပ်ႈၵူၼ်းမိူင်းတႆးႁဝ်း လႆႈၶၢႆႉပၢႆႈလူင်မႃး ပီၵၢႆၼၼ်ႉ ၽၢႆႇၼိုင်ႈၵေႃႈ ၸုမ်းသုၼ်ႇလႆႈၵူၼ်း ၸဝ်ႈလုင်းၶုၼ်ၸႃႇဢူးၶဝ် ဢွၼ်ႁူဝ်ၶတ်းၸႂ်သူၼ်းတုမ်ၵူႈတီႈတီႈလႄႈ ဢၼ်ပဵၼ်ပီႈၼွင်ႉတႆးႁဝ်းၼႂ်းမိူင်းထႆး ပႃးတင်းပီႈၼွင်ႉတႆးၶဝ်ၵမ်ႈၽွင်ႈ ယင်းၽွမ်ႉၵၼ်မႃးၵမ်ႉၸွႆႈၵူၼ်းမိူင်းပၢႆႈၽေးႁဝ်းၼမ်တႄႉတႄႉ။ ပိူဝ်ႈၸိူင်ႉၼႆ ပေႃးဝႃႈႁဝ်းဢမ်ႇမေႃလႅၵ်ႈလၢႆႈပိၼ်ႇပႅင်ႇ ဢမ်ႇမေႃႁၵ်ႉၸိူဝ်ႉၶိူဝ်း ဢမ်ႇႁူႉဝႃႈထုၵ်ႇလီလႆႈႁဵတ်းၵၢၼ်ၸိူင်ႉႁိုဝ်ၼႆၵေႃႈ တေယၢပ်ႇယူႇ။ ပေႃးသမ်ႉၵႂႃႇယိူင်ႈၸွမ်းလၢႆးၵဝ်ႇၶွင်ၽိတ်းယူႇၼႆၸိုင် ႁဝ်းၵေႃႈတေၸၢင်ႈလူႉၵွႆမိူၼ်ပိူၼ်ႈ ဢၼ်လူႉၵွႆပဵၼ်ၵႂႃႇၸိူဝ်းၼၼ်ႉယူႇယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ႁဝ်းတေမီးႁၢင်ႈမီးၽၢင်ၵျႃႉၶႅၼ်ႇ ၼင်ႇႁိုဝ်ႁဝ်းပေႃးတေယိုဝ်းမၢၼ်ႈပေႉၼၼ်ႉ ပေႃးၼမ်ႉၵတ်ႉႁဝ်းဢမ်ႇၵျႃႉၶႅၼ်ႇသေ မၢၼ်ႈၼႆႉတေႁဵတ်းႁိုဝ်ၵႂႃႇပေႉလႆႈ။ ၵဝ်ဢမ်ႇၵႆႉဝႃႈသိုဝ်ႈယူႇႁိုဝ်။ ပေႃးတေဢဝ်ၼမ်ႉၵတ်ႉဝႃႈတႄႉ ၸဝ်ႈသိုၵ်းႁဝ်းၵမ်ႈၽွင်ႈၼႆႉ ၵႂႃႇတႅၵ်ႈသၢမ်မၢႆမၢၼ်ႈ ၵေႃႈဢမ်ႇၶိုတ်း။ ယူႇတီႈၼႆႈ ပေႃးဢမ်ႇႁွင်ႉၸဝ်ႈသိုၵ်းသမ်ႉ ပႆႇႁွင်ႉဢမ်ႇၶႂ်ႈတၵ်ႉသဵင်ၵွၼ်ႇ။ ပိူဝ်ႈၼႆ တႆးႁဝ်းၼႆႉ မၼ်းလူႉၵွပ်ႈၸိုဝ်ႈၸဝ်ႈၸိုဝ်ႈၶုၼ်ၼႆႉယဝ်ႉ။ ပေႃးယၢမ်ႈႁွင်ႉၸဝ်ႈယဝ်ႉ ၵႂႃႇႁွင်ႉၶုၼ်ၵေႃႈဢမ်ႇလႆႈ၊ ပေႃးယၢမ်ႈႁွင်ႉၶုၼ်ယဝ်ႉ ၵႂႃႇႁွင်ႉသိုၵ်းႁၢၼ်ၵေႃႈဢမ်ႇလႆႈ။ ဢၼ်ၼႆႉ တင်းပႆႇပေႃးၶိုၵ်ႉယႂ်ႇ။ ပေႃးပဵၼ်ၶုၼ်ႁၢၼ်ၶုၼ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်းယဝ်ႉ လပ်းႁူလပ်းတႃႁဵတ်းၵႂႃႇ ၵႃႈမၼ်းပွင်ႇမၼ်းပဵၼ် ဢမ်ႇမီးလွင်ႈဝူၼ်ႉသွၼ်ႇသေဢိတ်း။ ဢဝ်တၢင်းယၢမ်ႈတူဝ်ၸဝ်ႈၵဝ်ႇသေ လႆႈလီႁဵတ်း ဢမ်ႇမေႃႁဵတ်းၸွမ်းႁႂ်ႈထုၵ်ႇမႅၼ်ႈတၢင်းၵၢင်ၸႂ် ၽွၼ်းလီၵူၼ်းမိူင်းတင်းၼမ် ပႃးၵၼ်လူႉလႅဝ် ပႃးၵၼ်ငိူဝ်ႈငႃႉတူၵ်းတႅမ်ႇ ပႃးၵၼ်တၢႆပႅတ်ႈလွၵ်ႇပႅတ်ႈလၢႆၼၼ်ႉ တုမ်ႉယွၼ်ႈတႄႉတႄႉ။ ပေႃးဢမ်ႇႁူႉထၢမ် ပေႃးဢမ်ႇမေႃ ႁဝ်းလူဝ်ႇသွၼ် လူဝ်ႇႁဵၼ်း ပေႃးႁူႉမေႃယဝ်ႉ ၵႂႃႇႁဵတ်းၵၢၼ်ၵေႃႈ တေဢမ်ႇမေႃၽိတ်း။ ပေႃးဝႃႈ ၽၢမ်းသေၶိၼ်မေႃ ၶိၼ်ႁူႉ ၶိၼ်ႁဵတ်းၼၼ်ႉ မၼ်းဢမ်ႇဢွင်ႇသေဢမ်ႇၵႃး ၸၢင်ႈပႃးၵၼ်တူၵ်းယေႃႈလူႉၸွမ်းၵွၼ်ႇယဝ်ႉ။ ၵူၼ်းဢၼ်ၽၢမ်းၶိၼ်ႁဵတ်းၼၼ်ႉ ပေႃးတူၺ်းၼႂ်းပုမ်မၼ်း လိူဝ်သေမီးၶီႈမဵၼ် ဢမ်ႇမီးသင်။ ပိူဝ်ႈၼႆ ဢမ်ႇလီႁဵတ်းလၢႆးၽၢမ်းလၢႆးၶိၼ်လႃးလႃး။ ႁႂ်ႈမေႃပိၼ်ႇပႅင်ႇတူဝ်မႂ်ႇၸႂ်မႂ်ႇ လၢႆးမႂ်ႇလၢႆးလီ ႁႂ်ႈမီးၽွၼ်းလီယဝ်ႉ ႁဵတ်းၵႂႃႇသေၵမ်း။ သိုၵ်းႁၢၼ်ႁဝ်းၶဝ်တင်းသဵင်ႈ မိူဝ်ႈတႄႇမၼ်းတႄႉ ႁဝ်းဝႃႈသိုၵ်းမႂ်ႇ ဝၢႆးမႃးၵေႃႈ ပဵၼ်သိုၵ်းၵဝ်ႇ သိုၵ်းမေႃၵၢၼ်ၵႂႃႇယူႇ။ တင်းၼၼ်ႉတႄႉ ပေႃးဢမ်ႇမီးသိုၵ်းမႂ်ႇၵေႃႈ ဢမ်ႇမီးသိုၵ်းၵဝ်ႇ။ ၵွပ်ႈၼႆ သိုၵ်းမႂ်ႇၼႆႉ တိုၼ်းလူဝ်ႇမီးဝႆႉယူႇတႃႇသေႇ။ လၢတ်ႈတႄႉဝႃႈ ၵဵပ်းသူမႃးႁဵတ်းသိုၵ်းၼႆသေတႃႉၵေႃႈ တီႈတႄႉမၼ်း ႁွင်ႉသူမႃးႁဵတ်းၸဝ်ႈဝၢၼ်ႈမိူင်း မႃးထိင်းဝၢၼ်ႈထိင်းမိူင်းႁဝ်း။ သိုၵ်းၼႆႉ ပဵၼ်ဢဵၼ်ႁႅင်းလူင် တႃႇၵႅတ်ႇၶႄၽေးၶဵၼ် ဢၼ်ႇတရႄႇဝၢၼ်ႈမိူင်းလႄႈ တႃႇၶျွတ်ႈဢဝ်ၵူၼ်းမိူင်း တႃႇဢဝ်ပၼ်လွင်ႈႁူမ်ႇလူမ်ႈၵူၼ်းမိူင်းလႄႈ သင်ႇတင်ႈပဵၼ်တပ်ႉသိုၵ်းမႃးယဝ်ႉ။ သိုၵ်းႁၢၼ်ႁဝ်းၶဝ် လူဝ်ႇမႃးသွၼ်ဢဝ်ပိင်ႇၺႃႇ ၼမ်ႉၵတ်ႉတၢင်းမေႃ ၶွင်လီၶွင်ၵျႃႉ ႁႂ်ႈမၼ်းပေႃးၵိုင်ႇထိုၵ်ႈလႅပ်ႈဢၢပ်ႈၵၼ် တင်းဢၼ်ႁဝ်းမႃးႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၼၼ်ႉသေ သိုပ်ႇႁဵတ်းၵႂႃႇ။ ယႃႇပေယိူင်ႈႁဵတ်းမိူၼ်ၼင်ႇ တၢင်းယၢမ်ႈလႆႈႁဵတ်းပၼ်ၵဝ်ႇပႃႈလင်ၵႃႈပူၼ်ႉမႃး။ ပေႃးတေတႅၵ်ႈႁၢင်ႈၽၢင် တႅၵ်ႈတၢင်းႁူႉတၢင်းမေႃၼမ်ႉၵတ်ႉ ၵူႈလွင်ႈလွင်ႈၼႆၵေႃႈ ႁႂ်ႈမၼ်းၵျႃႉၶႅၼ်ႇသေသိုၵ်းမၢၼ်ႈ ႁဵတ်းပၼ်လႆႈၽွၼ်းလီ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းလႄႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်း တဵမ်တဵမ်ထူၼ်ႈထူၼ်ႈ။ ၵၢၼ်ဢမ်ႇလီတၢင်းယၢမ်ႈတၢင်းႁဵတ်းဢမ်ႇလီၼၼ်ႉ ယႃႇပေဢဝ်ယိူင်ႈသႂ်ႇၼႂ်းတူဝ်ႁဝ်းသင်သေပိူင်။ ပေႃးတၢင်းဝႃႈ ၵႂႃႇယိူင်ႈဢဝ်တၢင်းႁဵတ်းမၢၼ်ႈလမ်မၢၼ်ႈလႅင် ၶႄႇၽိူၵ်ႇၶႄႇလႅင် ၵူၼ်းထိူၼ်ႇမႅၵ်ႇၵွင်ႈၵူႈပွၵ်ႈၸိုင် ယိူင်ႈၶဝ်လႆႈယေႈမဵဝ်းၵေႃႈ တေလူႉယွၵ်းၸွမ်းယေႈမဵဝ်းယဝ်ႉ။ မိူၼ်ၼင်ႇၵူၼ်းယေႈၵေႃႉ မီးယေႃးၵႃႇယေႈမဵဝ်းၼၼ်ႉ ပေႃးမၢၼ်ႈလမ် မီးယေႃးၵႃႇမွင်ၶေႃးၵေႃႈ ႁဝ်းတေၸပ်းယေႃးၵႃႇမွင်ၶေႃးမႃး။ ပေႃးမၢၼ်ႈလႅင် မီးယေႃးၵႃႇလိူတ်ႈသုင်ၵေႃႈ ႁဝ်းတေၸပ်းယေႃးၵႃႇလိူတ်ႈသုင်။ ပေႃးၶႄႇၽိူၵ်ႇ မီးယေႃးၵႃႇပွတ်ႇၵေႃႈ ႁဝ်းတေၸပ်းယေႃးၵႃႇပွတ်ႇ။ ပေႃးၶႄႇလႅင် မီးယေႃးၵႃႇႁူဝ်ၶႆႈ ႁဝ်းၵေႃႈတေၵႂႃႇၸပ်းယေႃးၵႃႇႁူဝ်ၶႆႈမႃး။ ၵူၼ်းထိူၼ်ႇၵူႈပွၵ်ႈ မီးယေႃးၵႃႇၵူၼ်ႈၸဵပ်းၵေႃႈ ႁဝ်းတေၵႂႃႇၸပ်းယေႃးၵႃႇၵူၼ်ႈၸဵပ်းၶဝ်မႃးၵူၺ်း။ ပိူဝ်ႈၼႆ ဝူၼ်ႉတူၺ်းလီလီ ၵူၼ်းၵေႃႉဢၼ်ပဵၼ်ယေႃးၵႃႇၶွင်ယွၵ်းမူတ်းမူတ်းၼၼ်ႉ ၶွင်လီမၼ်းတေမီးတီႈလႂ်။ မၼ်းၸမ်တၢႆၼႃႇယဝ်ႉ ဢမ်ႇၸႂ်ႈႁိုဝ်။ သင်ဝႃႈ ၵၢၼ်တၢႆၸိူင်ႉၼၼ် ယႃႇပေၶႂ်ႈၵႂႃႇယိူင်ႈႁဵတ်းၸွမ်း။ ႁဝ်းလူဝ်ႇယိူင်ႈႁဵတ်းၵၢၼ်လီဢၼ်ၵျႃႉ ဢၼ်တေမီးၽွၼ်းလီ တႃႇၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းၼၼ်ႉ ၸင်ႇတေၵိုင်ႇတင်ႈမႃးႁဵတ်းသိုၵ်းၼိုင်ႈၵေႃႉယဝ်ႉ။ သိုၵ်းႁၢၼ်ႁဝ်းၶဝ် မႃးႁဵတ်းသိုၵ်းၼႆႉ ဢမ်ႇၸႂ်ႈမႃးႁဵတ်းသိုၵ်းတႃႇဢၢႆႈယီႈဢၢႆႈသမ် မၢၼ်ႈလမ်မၢၼ်ႈလႅင် ၶႄႇၽိူၵ်ႇၶႄႇလႅင်၊ ဢမ်ႇၸႂ်ႈမႃးႁဵတ်းသိုၵ်းၶုၼ်သႃႇ။ ႁဝ်းမႃးႁဵတ်းသိုၵ်းတႃႇတူဝ်ႁဝ်း တႃႇပေႃႈမႄႈ ပူႇလွႆၸဝ်ႈႁႆႈၸဝ်ႈၼႃးလႄႈ ၽႅၼ်ႇလိၼ်ၸိုင်ႈတႆးႁဝ်းၵူၺ်း။ ႁဝ်းၼႆႉပဵၼ်ၵူၼ်းၸႂ်ႉၶဝ်၊ ပဵၼ်ႁူဝ်ႉတႃႇလွမ်ႉပၼ်ၶဝ်၊ ပဵၼ်ၵူၼ်းႁဵတ်းၵၢၼ်တႃႇၶဝ်။ ႁဝ်းယႃႇပေၵႂႃႇႁဵတ်းၸဝ်ႈၸွမ်ၼိူဝ်ၶဝ်လႃးလႃး။ ၵၢၼ်မိူင်းတႆးႁဝ်း လႆႈလူႉၵွႆမႃးၼႆႉ ၵွပ်ႈဢၵျၢင်ႉၸဝ်ႈဢၵျၢင်ႉၶုၼ်ၼၼ်ႉယဝ်ႉ။ သိုၵ်းႁၢၼ်ႁဝ်းၶဝ် မႃးၼုင်ႈၶူဝ်းၶဵဝ် ၽိုၵ်းသွၼ်ၵၢၼ်ယူႇၼႆႉ ၵႃႈၶၼ်ယႂ်ႇ တၢင်းၼိူဝ်ႉတၢင်းလိူတ်ႈဝႆႉ၊ တၢင်းတူဝ်ၼိူဝ်ႉလိူတ်ႈဝႆႉ ၵွင်ႈၵၢင်ႇမုၵ်ႉၸုမ်း ထုၵ်ႇပၼ်ၸပ်းႁွႆႈၸွမ်းတူဝ်ႁဝ်းဝႆႉၼႆၵေႃႈ ပဵၼ်ဢူႈငဝ်းလူင်ဢၼ်ၼိုင်ႈ။ ႁဝ်းပႆႇလၢတ်ႈၵႂၢမ်းသင် ပိူၼ်ႈပေႃးၵူဝ်ထႃႈယဝ်ႉ။ ပေႃးႁဝ်းသမ်ႉမႅၵ်ႇၵွင်ႈသေ ၵႂႃႇလၢတ်ႈလွၵ်ႇပိူၼ်ႈၼႆ ပိူၼ်ႈၶႅၼ်းၵူဝ် ပေႃးတေတၢႆယဝ်ႉ။ ပိူဝ်ႈၸိူင်ႉၼၼ် တီႈႁဝ်းၵႂႃႇၵပ်းသိုပ်ႇ ပေႃႈမႄႈၵူၼ်းမိူင်းတႆးႁဝ်း ၵူႈထၢၼ်ႈသႅၼ်းၼၼ်ႉ ႁဝ်းလူဝ်ႇႁုၽိင်ႈငႄႈ ႁိတ်ႈထုင်းပိူၼ်ႈ၊ ယႃႇပေလႃႈလီႈၵႂႃႇလွၵ်ႇငိုတ်ႈၼႄ ၽၢင်ႁၢင်ႈမိူၵ်ႈလိူင်ႇႁၢႆႉၵျၢမ်းသေ သိုၵ်းသမ်ႉ။ မိူဝ်ႈသိုၵ်းႁၢၼ်ႁဝ်းၶဝ် ပႆႇမႃးႁဵတ်းသိုၵ်းၼႆႉ ၵဵပ်းယၢပ်ႇႁွင်ႉယၢပ်ႇၵႃႈႁိုဝ်၊ မီးၸႂ်ၵူဝ်ၵႃႈႁိုဝ်၊ ၽိူဝ်ႇထိုင်လႆႈမႃးၶဝ်ႈသွၼ်ၵၢၼ်ယဝ်ႉၼႆ ဢမ်ႇၵူဝ်ဢမ်ႇႁႄသင်ယဝ်ႉ။ ၼႆႉၵေႃႈ လူဝ်ႇမေႃဝူၼ်ႉသွၼ်ႇႁူႉထိုင်ဝႃႈ ၵဝ်မႃးႁဵတ်းသိုၵ်းၼႆႉ ပဵၼ်ပုၼ်ႈတႃႇၽွၼ်းလီၽႅၼ်ႇလိၼ်ဝၢၼ်ႈမိူင်း။ ဝၼ်းၼိုင်ႈမႃး ၵူႈၵေႃႉၵေႃႈ တေလႆႈမႃးႁဵတ်းသိုၵ်းယူႇ၊ လူဝ်ႇၶဝ်ႈၸႂ်ပွင်ႇၸႂ်ၸိူင်ႉၼႆ။ ထုၵ်ႇၵႂၢင်ႈႁႂ်ႈမေႃၵႂၢင်ႈ၊ ထုၵ်ႇၵႅပ်ႈႁႂ်ႈမေႃၵႅပ်ႈ၊ ထုၵ်ႇၶႅင်ႁႂ်ႈမေႃၶႅင်၊ ထုၵ်ႇဢူၼ်ႈႁႂ်ႈမေႃဢူၼ်ႈ။ လူဝ်ႇၸႂ်ႉတိုဝ်းဢွၵ်းဢေႃပၢႆးဝူၼ်ႉလီလီသေ ႁဵတ်းၵၢၼ်ႁဝ်း ယႃႇပေမိူၼ်ၶိူင်ႈၸၢၵ်ႈ။ ပေႃးပဵၼ်ၶိူင်ႈၸၢၵ်ႈၵႃးၵေႃႈ လႆႈၶၢမ်ႇတၢင်းပိူၼ်ႈႁေႃႈၶီႇတေႃႉတၢင်ႇ ၶီႈၽုၼ်ႇၶီႈလိၼ်။ ပေႃးပဵၼ်ၶိူင်ႈၸၢၵ်ႈယဵပ်ႉၶူဝ်းၼႆၵေႃႈ လႆႈယဵပ်ႉပၼ်ပိူၼ်ႈၼုင်ႈၵူၺ်း။ ပိူဝ်ႈၼႆ ယႃႇပေမိူၼ်ၼင်ႇၶိူင်ႈၸၢၵ်ႈ။ ႁဝ်းလူဝ်ႇပဵၼ်ၵူၼ်းမီးဢွၵ်းဢေႃၺၢၼ်ႇသေ တူင်ႉၼိုင်မေႃၸႂ်ႉၶိူင်ႈၸၢၵ်ႈ ၶိူင်ႈဢွၵ်းဢေႃၵူၼ်း။ ၶိူင်ႈဢွၵ်းဢေႃၵူၼ်း ၸႂ်ႉဢဵၼ်းဢၢၼ်းၵူၼ်း ႁဵတ်းႁႂ်ႈမႅၼ်ႈၸွမ်းၵၢင်ၸႂ်တၢင်းမုင်ႈမွင်းၵူၼ်း။ ပေႃးၼၼ် ၸင်ႇႁဝ်းတေပဵၼ်ၵူၼ်းဢွၼ်ႁူဝ်ၼမ်းၼႃႈလီပိူၼ်ႈယဝ်ႉ။ သင်ၸိူင်ႉဝႃႈ ႁဝ်းမီးၼမ်ႉၵတ်ႉ မေႃၸႂ်ႉၶိူင်ႈၸႂ်ႉၵူၼ်း မေႃၸႂ်ႉၸွမ်းဢထၢင်ႇၵၢင်ၸႂ်ၵူၼ်းတင်းလၢႆ ႁႂ်ႈမေႃၸွႆႈၵၢၼ်ႁဝ်းၸိုင် ပဵၼ်ပၢႆးမိူင်းၵေႃႈ ပၢႆးမိူင်းၶဝ်ႈၵၢၼ်လႆႈလွင်ႈယဝ်ႉ။ ပၢႆးမိူင်းဢၼ်ဝႃႈၼၼ်ႉ ႁဝ်းလူဝ်ႇႁဵတ်းႁႂ်ႈၵူၼ်းသိုၵ်းၵူၼ်းမိူင်း ပေႃးပဵၼ်ၸႂ်လဵဝ်ႁိူၼ်းလဵဝ်ၵၼ်။ မၢၼ်ႈၶႄႇၵလႃးၶဝ် ပိူၼ်ႈမႃးယူႇမိူင်းႁဝ်းၼႆႉ ပိူၼ်ႈမေႃမၢၵ်ႈမီး ႁဵတ်းသင်တႆးႁဝ်းသမ်ႉ ဢမ်ႇမေႃမၢၵ်ႈမီးလႃႇ။ တႆးၶၢၼ်ႉ တႆးၺၢမ်ႉ တႆးဢမ်ႇမေႃႁႃငိုၼ်းၼၼ်ႉယဝ်ႉ။ မေႃႇငိုၼ်းမေႃႇၶမ်းမီးတဵမ်ထူၼ်ႈ သမ်ႉၵႂႃႇၼႄမၢၼ်ႈ မၢၼ်ႈၶဝ်တေႃႉဢဝ်ၵွၼ်ႈသႅင်ႁဝ်းၵႂႃႇၼၼ်ႉ ဢဝ်ၵွၵ်းပႄႇတူင်လႆဝၼ်းၵေႃႈ ဢမ်ႇႁူႉတီႈယဝ်ႉလႆႈ။ ပိူၼ်ႈဢဝ်လူတ်ႉဢဝ်ၵႃးမႃးတၢင်ႇၵႂႃႇ ဢၢၼ်ႇႁူဝ်ပၢၵ်ႇလမ်းမၼ်းယဝ်ႉ။ ပိူၼ်ႈပေႃးဢဝ်ၵႂႃႇႁဵတ်းငိုၼ်း သိုဝ်ႉမၢၵ်ႇသိုဝ်ႉၵွင်ႈ မႃးယိုဝ်းတႆးႁဝ်းတၢႆယဝ်ႉ။ ပဵၼ်ၽႂ်ၵေႃႈ ဢဝ်မေႃႇသႅင်မိူင်းသူႁဝ်းၵႂႃႇၼႄမၢၼ်ႈ လူဝ်ႇလႆႈဢဝ်လွင်ႈဢဝ်လၢႆးမၼ်း တၢမ်ႇတၢႆထိုင်တီႈယဝ်ႉ။ ႁဝ်းႁဵတ်းၵၢၼ်ႁၢႆႉငၢၼ်ပုတ်းၶၢတ်ႇတေႃႇၵၼ်ၼၼ်ႉ ဢမ်ႇဝႃႈလႆႈႁဝ်းမိူၵ်ႈယူဝ်ႉ။ ရတၼႃႇၵႅဝ်ႈသႅင်ၶွင်လီမိူင်းတႆးႁဝ်း ၽႂ်ၸႂ်ႉမၼ်းၵႂႃႇၼႄပၼ်မၢၼ်ႈလႃႇ။ သင်ဝႃႈၵူၼ်းဢမ်ႇပွင်ႇၸႂ်ၼႆ ၵႂႃႇႁႃၶွႆပိူၼ်ႈ ဢၢမ်းပိူၼ်ႈ ဢၼ်မီးယူႇႁိမ်းၸမ်တိၼ်ႁိမ်းမိုဝ်းႁဝ်း သမ်ႉဢမ်ႇမေႃႁဵတ်းဢဝ်သေ သမ်ႉၵႂႃႇႁႃၶၢၼ်းၵိၼ်ယွၼ်းၵိၼ်ပိူၼ်ႈ၊ ဢမ်ႇမေႃဢဝ်ၵုင်ႇသိၵ်ႉၶႃႇၵူၼ်းလူင်၊ ဢမ်ႇထုၵ်ႇယွၼ်းႁဝ်းယွၼ်း၊ ဢမ်ႇထုၵ်ႇၸၢႆႇႁဝ်းၸၢႆႇ၊ ဢမ်ႇထုၵ်ႇသိုဝ်ႉသိုဝ်ႉ၊ ဢမ်ႇထုၵ်ႇၵိၼ်ၵိၼ်။ ၵွပ်ႈၼႆ ၼင်ႇႁိုဝ်ႁဝ်းပေႃးတေႁဵတ်းထုၵ်ႇမႅၼ်ႈၼၼ်ႉ လူဝ်ႇမီးတၢင်းႁူႉၼမ်ႉၵတ်ႉတဵမ်ထူၼ်ႈ၊ ၵွပ်ႈဢမ်ႇမီးတၢင်းႁူႉၼမ်ႉၵတ်ႉလႄႈ တႆးႁဝ်းၸင်ႇပဵၼ်ၸိူင်ႉၼႆ။ ၵဝ်ၸင်ႇၵႆႉဝႃႈ ပေႃးၶႂ်ႈႁႂ်ႈလုၵ်ႈၸၢႆးလီ လူဝ်ႇထႃႉလႆႈ လႃႇလႆႈ ႁႅမ်လႆႈ သွၼ်လႆႈ။ ပေႃးၶႂ်ႈႁႂ်ႈလုၵ်ႈၼွင်ႉလီ လူဝ်ႇထႃႉလႆႈ လႃႇလႆႈ ႁႅမ်လႆႈ သွၼ်လႆႈ။ ပေႃးထႃႉဢမ်ႇလႆႈ လႃႇဢမ်ႇလႆႈ သွၼ်ဢမ်ႇလႆႈၼၼ်ႉ ႁဵတ်းႁိုဝ်တေမီးလုၵ်ႈၸၢႆးလီ လုၵ်ႈၼွင်ႉလီလႆႈ။ လီဢမ်ႇလီ ၵႂႃႇႁႃယိူင်ႈ သူဝ်ႇသျႄႇလိတ်ႉ ၶွမ်ႇမိဝ်ႇၼိတ်ႉဝႃႈ ဢဝ်ပႃႇတီႇဢွၼ်ႁူဝ် ၺၢၼ်ႇသမ်ႉဢမ်ႇပေႃးမီးသင် ပႃးၵၼ်လူႉၵွႆ။ မိူၼ်ၼင်ႇၸွမ်သိုၵ်း သမႃႇတမႂ်ႇ ဢမေႇရိၵၼ်ႇ ၶိုၼ်ႈမႃးၼႆႉ ၵႂၢမ်းထတ်းသၢင်ပိူၼ်ႈဢွၵ်ႇမႃးဝႃႈ ၵွပ်ႈၵူၼ်းဢွၼ်ႁူဝ် ပၢၼ်ၵဝ်ႇပူၼ်ႉမႃးၼႆႉ ၸႅၵ်ႇၽႄၽူႈၶဵၼ်လႄႈ ဢူၺ်းလီၶိုၵ်ႉလိုၵ်ႉၼႃႇၽႅဝ် ၸင်ႇဢဝ်ဢမေႇရိၵၼ်ႇႁဝ်း တူၵ်းလိုၼ်းတူၵ်းတႅမ်ႇ။ သင်ၽႅင်ႇၵဝ်ဝႃႈ ၶလိၼ်ႇတၼ်ႇတႄႉ ၽူႈၶဵၼ်ဢူၺ်းလီ ဢမ်ႇၸႅၵ်ႇၽႄယဝ်ႉ။ တေဢဝ်ၽွၼ်းလီဝႃႈ ပေႃးမီးၽွၼ်းလီၵေႃႈႁဵတ်း၊ ပေႃးဢမ်ႇမီးၽွၼ်းလီၵေႃႈ တေဢမ်ႇႁဵတ်း ဝႃႈၼႆ။ ၽွၼ်းလီဢၼ်ဝႃႈၼၼ်ႉ ႁႂ်ႈမၼ်းယဵၼ်းပဵၼ်ၶွင်လီ ႁႅင်းယႂ်ႇႁႅင်းလူင်ႁဝ်း၊ ႁႂ်ႈမၼ်းပဵၼ်တႃႇၶွင်မၢၵ်ႈမီးလီပဵၼ်ႁဝ်း။ ဢၼ်ပိူၼ်ႈဢမ်ႇလႆႈၵိၼ်လႆႈလူႇ ႁဝ်းထွၵ်ႈပမ်ႉၸွႆႈၵေႃႈ ပိူၼ်ႈၸူမ်းသိူဝ်း တေယဵၼ်းပဵၼ်လုၵ်ႈၼွင်ႉႁဝ်းမႃး။ ၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ပိူၼ်ႈႁဵတ်းဢမ်ႇပဵၼ် ႁဝ်းသမ်ႉႁဵတ်းတွၼ်းလိူဝ်ပိူၼ်ႈလႆႈၼႆၵေႃႈ ပိူၼ်ႈတေၵူဝ်ႁႅင်းၼမ်ႉၵတ်ႉႁဝ်းသေ ယဵၼ်းပဵၼ်ၽၢႆႇႁဝ်းမႃး။ မၼ်းပွင်ႇဝႃႈ ၽူႈၶဵၼ်ႁဝ်းၵေႃႈ တေဢမ်ႇမီး၊ မၼ်းဢမ်ႇပဵၼ်လုၵ်ႈၼွင်ႉႁဝ်းၵေႃႈ တေယဵၼ်းပဵၼ်လုၵ်ႈလဵင်ႉႁဝ်းမႃးၵူၺ်း ဢၼ်ဝႃႈၼၼ်ႉ မၼ်းပွင်ႇဝႃႈၸိူင်ႉၼႆ။ တႆးႁဝ်းၼႆႉသမ်ႉ ဢမ်ႇပႆႇမေႃသွၼ်ႇမေႃလၢတ်ႈၸိူင်ႉၼႆလူး၊ ဢၼ်လႂ်ပဵၼ်ၽူႈၶဵၼ်ၵေႃႈဢမ်ႇႁူႉ သမ်ႉလႄႇၵႂႃႇႁႃၼွၼ်းၵွမ်ႇယူႇ၊ ဢၼ်လႂ်ပဵၼ်ဢူၺ်းလီၵေႃႈဢမ်ႇႁူႉ သမ်ႉလႄႇၵႂႃႇႁႃထႃႉလႃႇယူႇ ဝၼ်းဝၼ်းၶိုၼ်းၶိုၼ်း။ လႆႈဝႃႈတႆးႁဝ်းၵမ်ႈၽွင်ႈၼႆႉ ငိူဝ်ႈယဝ်ႉငိူဝ်ႈထႅင်ႈ။ ႁူႉမၼ်းပဵၼ်ၽူႈၶဵၼ်သေ ၶႂ်ႈၵႂႃႇၼွၼ်းၵွမ်ႇ တင်းဢမ်ႇလႆႈၼွၼ်းၵွမ်ႇ၊ တေႃႈတႄႉလႆႈၵႂႃႇၵွတ်ႇၶႃၶဝ်ဝႆႉၵူၺ်း၊ ႁူႉၵႃႈထုၵ်ႇမၢၼ်ႈဢဝ်တိၼ်ပိတ်ႉ ၸႂ်ႉၵိၼ်လဵၼ်ႈယူႇလေႃႈ။ ၵွပ်ႈၼၼ် သိုၵ်းႁၢၼ်ႁဝ်းၶဝ် ၼင်ႇႁိုဝ်ႁဝ်းတေပဵၼ်ၵူၼ်းၵျႃႉငၢၼ် ၸႅတ်ႈၸၢင်ႇၼၼ်ႉ ထွမ်ႇဢဝ်ၶေႃႈသင်ႇသွၼ်လီလီ ၼပ်ႉယမ်ပၵ်းပိူင်လၵ်းမၢႆ ထွမ်ႇၶေႃႈၸီႉသင်ႇသေ ၸႂ်ႉၺၢၼ်ႇဢွၵ်းဢေႃႁဵတ်းၸွမ်း ၼိူဝ်သဵၼ်ႈတၢင်းထုၵ်ႇမႅၼ်ႈႁဝ်း။ သူတေပဵၼ်မႃးသိုၵ်းၵျႃႉငၢၼ်ၵတ်ႉၶႅၼ်ႇၵေႃႉၼိုင်ႈယူႇ။ ၵူႈၵေႃႉႁႂ်ႈၵျႃႉငၢၼ် ယႃႇလႆႈမီးၵူၼ်းဢေႃႈဢႄႇဢူၼ်ႈဢႅၼ်ႇ ၼႂ်းၵူႈၸၢဝ်းၶိူဝ်းတင်းသဵင်ႈ။ ၽႅၼ်ႇလိၼ်ႁဝ်းၼႆႉ မၼ်းဢမ်ႇမီးၽေးသၽႃႇဝသင်၊ မီးၽေးၵူၼ်းမၢၼ်ႈလမ်မၢၼ်ႈလႅင် ၶႄႇၽိူၵ်ႇၶႄႇလႅင် လႄႈ ၸုမ်းဢၼ်ၵႂႃႇၵွတ်ႇၶေႃးမၢၼ်ႈၵမ်ႈၽွင်ႈလႄႈ ပႃးၸဵမ်ၽူႈလၵ်ႉၵူၼ်းၸူၼ်ဢွၼ်ႇၵၼ်ၼႆႉၵူၺ်း။ ပေႃးႁဝ်းယင်းဢမ်ႇတိုၵ်းပေႉလႆႈၼႆ ၸွင်ႇမၼ်းတေၵိုင်ႇလႅပ်ႈၵၼ်တင်းၸိုဝ်ႈသဵင် ႁွင်ႈၵၢၼ်ပၢႆးသိုၵ်း ႁွင်ႈၵၢၼ်ပၢႆးမိူင်းၼၼ်ႉၼႄႇ။ ၸွင်ႇတေၵိုင်ႇတင်းဢၼ်ႁဝ်းၵိၼ်ၶဝ်ႈပေႃႈမႄႈၵူၼ်းမိူင်းယူႇၼႄႇ။ ႁဵတ်းသင်လႃႇ၊ ႁဵတ်းသင်ဢမ်ႇပဵၼ်သင် ယူႇငိူဝ်ႈငိူဝ်ႈငဝ်ငဝ် ဢမ်ႇမေႃၸီႉသင်ႇပၢၵ်ႈလွင်ႈၼႄတၢင်း ႁႂ်ႈၵူၼ်းမိူင်းပွင်ႇၸႅင်ႈလႅင်းၸႂ်ၼႆႉ ၸွင်ႇတေၵိုင်ႇတင်းၸိုဝ်ႈႁဝ်းပဵၼ်ပၢႆးမိူင်းယူႇႁိုဝ်။ သိုၵ်းႁၢၼ်ႁဝ်းၶဝ်တင်းသဵင်ႈၼႆႉ ယႃႇပေထၢင်ႇလႅၵ်ႈၶိုၼ်းတူဝ်ၸဝ်ႈၵဝ်ႇ၊ ယႃႇပေၵႂႃႇထၢင်ႇယႂ်ႇယုမ်ႇၵႂၢမ်းပိူၼ်ႈ။ ႁဝ်းမီးပုၼ်ႈၽွၼ်းၵိုၵ်းပိုၼ်းၸိူဝ်ႉၸၢတ်ႈပၢၼ်မႃး၊ ႁဝ်းမႃးႁဵတ်းတႃႇၽွၼ်းလီၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်း။ ၵဝ်ၵေႃႈပဵၼ်ၵူၼ်းၼႂ်းၽႅၼ်ႇလိၼ်ၸိုင်ႈတႆး မီးပုၼ်ႈၽွၼ်းယူႇၵေႃႉၼိုင်ႈ။ ႁဝ်းတင်းသဵင်ႈလူဝ်ႇလႆႈၽွမ်ႉၸႂ်ၵၼ် ႁပ်ႉၵိုတ်းၼႃႈၵၢၼ်ႁဝ်း ႁႂ်ႈပေႃးလႆႈဢွင်ႇပေႉ။ ပိူၼ်ႈဢၼ်ဝႃႈၼၼ်ႉတႄႉ ပိူၼ်ႈမီးမိူင်းပိူၼ်ႈ၊ ပိူၼ်ႈၶႂ်ႈႁႂ်ႈႁဝ်းလူႉ၊ ပိူၼ်ႈၸင်ႇယွင်ႈႁဝ်း၊ ပိူၼ်ႈၶႂ်ႈႁႂ်ႈႁဝ်းၸဵဝ်းတၢႆလႄႈ ပိူၼ်ႈဢမ်ႇလဵင်ႉႁဝ်းပီး။ ပေႃးႁဝ်းပွင်ႇၸႂ်ၸိူင်ႉၼႆတႄႉ ၵၢၼ်ၶၢၼ်ႉၵၢၼ်ၵူဝ်ၼႆၵေႃႈ ဢမ်ႇမီးယဝ်ႉ။ ပေႃးတင်းပႆႇပွင်ႇၸႂ်ၸိူင်ႉၼႆတႄႉ မႃးႁဵတ်းသိုၵ်းယူႇၵေႃႈ တင်းတေဝႃႈ ၶဝ်ၸဝ်ႈၸီႉသင်ႇၶၢၼ်းႁွင်ႉႁဝ်းမႃးလႄႈ လႆႈမႃးၸွမ်းၵူၺ်း ၼႆ တေမီးၵူၼ်းလၢတ်ႈဢွၵ်ႇပၢၵ်ႇမႃးလူးၵွၼ်ႇ။ ပေႃးပွင်ႇလႅင်းၸႂ်လီတႄႉ ပိူၼ်ႈဢမ်ႇၸႂ်ႉၵေႃႈ ႁဝ်းလီၶႂ်ႈၸွႆႈၶႂ်ႈႁဵတ်းယဝ်ႉ။ ၵဝ်ၸင်ႇၵႆႉဝႃႈ ၵၢၼ်တၢႆၵၢၼ်လိပ်းၼႆႉတႄႉ ၸဵဝ်းလႄႈၼၢၼ်းၵူၺ်း၊ တေလႆႈယူႇၵႃႈႁိုဝ်ၼႆၼၼ်ႉ မၼ်းတိုၼ်းၵိူတ်ႇပႃးမႃးပုၼ်ႈၽႂ်မၼ်းယဝ်ႉ။ ၵူၺ်းၵႃႈ ၵူၼ်းၸၢႆးၼႆႉတႄႉ မၼ်းမီးတီႈၵဵဝ်ႇၵိင်းသုၼ်ႇလီသုၼ်ႇၺၢပ်ႈ၊ မၢင်ပွၵ်ႈၵေႃႈ ၸၢင်ႈႁဵတ်းၵၢၼ်ဢွင်ႇ၊ မၢင်ပွၵ်ႈၵေႃႈ ၸၢင်ႈၸဵပ်းသႅပ်ႇဢိတ်းဢီႈ သမႃႇတပိူင်ၵေႃႉသိုၵ်းယဝ်ႉ။ ၵူၼ်းသိုၵ်းၼႆႉ ၵၢၼ်မႃးတၢႆႁၵ်းလင်ၵူၼ်းလူင်မုၵ်ႉၸုမ်းဢူၺ်းၵေႃႉ ၵပ်းသိုပ်ႇၽူႈၶဵၼ် ၸူၼ်လၵ်ႉတေႃႇၽႆႉသူႇယႃႉ ၵၢၼ်ႉၸၼ်လုၵ်ႈယိင်းၼၢင်းသၢဝ်ပိူၼ်ႈ။ ပေႃးဢမ်ႇႁဵတ်းၸိူင်ႉၼႆတႄႉ ဢမ်ႇတေႃႇတေႃႇတၢႆလႆႈငၢႆႈငၢႆႈ။ သိုၵ်းၼႆႉ ထွမ်ႇၶေႃႈၸီႉသင်ႇ ယူႇၸွမ်းလၵ်းမၢႆသေ ႁဵတ်းၸွမ်းၼၼ်ႉ ပဵၼ်ပိူင်လူင်မၼ်းယဝ်ႉ။ ပေႃးလႆႈမိူင်းမႃးၸိုင် သုၼ်ႇလႆႈမီးတဵမ်ထူၼ်ႈ တေႃႇထိုင်ၸူဝ်ႈလုၵ်ႈပၢၼ်လၢၼ်ယဝ်ႉ။ မီးသုၼ်ႇလႆႈၶၢမ်ႇလိူၵ်ႈတင်ႈႁဵတ်းၸွမ်ၸိုင်ႈ သမႃႇတႁဵတ်းၶုၼ်ႁဵတ်းၵႄႇလႆႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉသေ ၼင်ႇႁိုဝ်ၸိုဝ်ႈသဵင်ၵုင်ႇမုၼ်ႁဝ်း ပေႃးတေၵိုၵ်းဝႆႉၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ တေလႆႈၶတ်းၸႂ်တႅမ်ႈမၢႆၵဵပ်းတွင်းဝႆႉ ၽႂ်မၼ်းၵူႈၵေႃႉ။ ငိုၼ်းၶမ်းၼႆႉ ၽႂ်ၵေႃႈၶႂ်ႈလႆႈယူႇ၊ ၵူၺ်းၵႃႈ ပေႃးမိူၼ်တေတုမ်ႉတိူဝ်ႉၸိုဝ်ႈသဵင်ၵုင်ႇမုၼ်ႁဝ်းၼၼ်ႉ ႁဝ်းဢမ်ႇဢဝ်။ တၢႆလႆႈႁဵတ်းဢမ်ႇလႆႈၼႆႉ ပဵၼ်ၵၢၼ်ဢၼ်ၸၢင်ႈတုမ်ႉတိူဝ်ႉၸိုဝ်ႈသဵင်မုၵ်ႉၸုမ်း ၸိူဝ်ႉၶိူဝ်းၽႅၼ်ႇလိၼ်တႆး ၵူၼ်းလူင် လႄႈ တူဝ်ၵဝ်ႇၼၼ်ႉယဝ်ႉ။ တၢႆၵေႃႈၶၢမ်ႇတၢႆယူႇ တိုၼ်းဢမ်ႇႁဵတ်းလႃးလႃးၼႆၼၼ်ႉ သႂ်ႇၸႂ်ၵၼ်ဝႆႉလီလီ။ ၵႂၢမ်းထုင်းပိူၼ်ႈဝႃႈဝႆႉ ၼူၵ်ႉၸၢင်ႈတၢႆယွၼ်ႉတၢင်းၵိၼ်၊ ၵူၼ်းၸၢင်ႈတၢႆၵွပ်ႈၶိၼ်ငိုၼ်းၶမ်းၼႆယူႇ။ ပိူဝ်ႈၼႆ ယႃႇပေၵွပ်ႈတၢင်းၵိၼ်သေၵႂႃႇ ထုၵ်ႇႁႅဝ်ႉပိူၼ်ႈတၢႆ၊ ယႃႇပေၵွပ်ႈငိုၼ်းၶမ်း ဢၼ်ဢမ်ႇၵဵဝ်ႇၶွင်ႈၼၼ်ႉသေ ဢဝ်တူဝ်တၢႆ။ ၵဝ်ၸင်ႇၵႆႉဝႃႈ ႁဵတ်းၵူၼ်းၼႆႉ လူဝ်ႇႁဵတ်းမိူဝ်ႈတုၵ်ႉၶ မိူဝ်ႈၽူႈၶဵၼ်လွမ်ႉႁွပ်ႈႁဝ်းဝႆႉလႄႈ ႁဝ်းဢမ်ႇၶီဢမ်ႇငဝ် ဢမ်ႇႁၵ်းလင် ဢမ်ႇၸႂ်တူၵ်း ၸင်ႇၼႆဝႃႈ မေႃႁဵတ်းၵူၼ်း။ သင်ဢမ်ႇၸႂ်ႈၸိူင်ႉၼၼ်သေ ပေႃးလႆႈယူႇလီၵိၼ်လီတႄႉ ႁဵတ်းၵေႃႉၵၼ်။ ပေႃးဢမ်ႇလႆႈၵိၼ်လႆႈလူႇ မႅၼ်ႈမိူဝ်ႈဢမ်ႇမီး သမ်ႉဢမ်ႇၸႂ်ႈတႆးၵေႃႉၵၼ်ၼၼ်ႉတႄႉ မၼ်းဢမ်ႇၸႂ်ႈႁဵတ်းၵူၼ်း။ ႁႂ်ႈပေႃးၵိုင်ႇတၢင်းႁဵတ်းၵူၼ်းၼႆႉ မၼ်းဢမ်ႇမီးတီႈၽႂ် မီးတီႈတူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇၵေႃႈ ယႃႇပေထၢင်ႇယႂ်ႇ တူဝ်ၸဝ်ႈၵဝ်ႇၵေႃႈ ယႃႇပေထၢင်ႇယႂ်ႇဝႃႈ လိူဝ်သေၵဝ် ၽႂ်ဢမ်ႇပဵၼ်။ သမ်ႉယႃႇပေထၢင်ႇလဵၵ်ႉယွမ်းၵၼ်ႉဝႃႈ ဢမ်ႇႁဵတ်းလႆႈပဵၼ်လႆႈယဝ်ႉယူဝ်ႉ ၼႆၼၼ်ႉလႃးလႃး။ ပေႃးၶတ်းၸႂ်သႂ်ႇႁႅင်းပႃးၸႂ် ပေႃးၶၢမ်ႇထတ်းသၢင် မူၼ်ႉမႄးတူဝ်ၸႂ်တႄႉ တိုၼ်းပဵၼ်လႆႈယူႇ တိုၼ်းတေဢွင်ႇယူႇ။ ၵူၺ်းပေႃးဢမ်ႇၶတ်းၸႂ် ဝႆႉမႃႇၼတေႃႇႁဝ်းၼင်ႇၵၼ် ဢမ်ႇယွမ်းႁပ်ႉလွင်ႈထတ်းသၢင်မူၼ်ႉမႄးၵၼ် ဢမ်ႇမီးၼမ်ႉၵတ်ႉတဵမ်ထူၼ်ႈၼႆၸိုင် ၶွင်ႁဝ်းၵေႃႈ တေၸၢင်ႈယဵၼ်းပဵၼ်ၶွင်ပိူၼ်ႈၵႂႃႇ။ မိူၼ်ၼင်ႇမိူဝ်ႈပၢၼ်ၸဝ်ႈၾႃႉၶဝ် လူႉၵွႆၸိူဝ်ႉၸၢတ်ႈဝၢၼ်ႈမိူင်း ငိုၼ်းၶမ်းလုၵ်ႈမေးသေ ထိုင်တီႈမၢၼ်ႈၶဝ် ပေႃးလႆႈဢဝ်ၵႂႃႇပိူင်ႇငမ်း ၸၢမ်ႇၵိၼ်ယူႇၼၼ်ႉယဝ်ႉ။ ပိူဝ်ႈၼႆ သိုၵ်းႁၢၼ်ႁဝ်းၶဝ်တင်းသဵင်ႈ ၵၢၼ်ထၢင်ႇလဵၵ်ႉထၢင်ႇယႂ်ႇပိူၼ်ႈ ၵၢၼ်ထၢင်ႇလဵၵ်ႉထၢင်ႇယႂ်ႇတူဝ်ၸဝ်ႈၵဝ်ႇ ဢမ်ႇလူဝ်ႇမီး။ ႁဝ်းလူဝ်ႇယူႇမႅၼ်ႈမႅၼ်ႈ ၶတ်းၸႂ်ႁဵတ်းၵၢၼ်ႁင်းႁဝ်း ဢမ်ႇလူဝ်ႇၵႂႃႇဢၢမ်းၽႂ်ၶွႆၽႂ်။ ႁဝ်းၸႂ်ႉၺၢၼ်ႇဢွၵ်းဢေႃႁဝ်း ပိူၼ်ႈဢူမ်ၶမ်းသေ မႃးလၢတ်ႈၵေႃႈ ဢမ်ႇလူဝ်ႇယုမ်ႇ။ ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းၸိူဝ်ႉၶိူဝ်းဢၼ်ဝႃႈၼၼ်ႉ ယႃႇပေဢဝ်သူပ်းလၢတ်ႈဢဝ်လၢႆလၢႆ ပိူၼ်ႈၸၢၼ်ၼႃႇယဝ်ႉ။ လူဝ်ႇဢဝ်ႁႅင်းတူဝ်ႁႅင်းၺၢၼ်ႇၼမ်ႉၵတ်ႉႁဝ်းႁဵတ်းၼႄ။ လူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ ပေႃးႁၵ်ႉတူဝ်ၸဝ်ႈၵဝ်ႇ မေႃႁၵ်ႉမုၵ်ႉၸုမ်း ၸင်ႇတေမီးႁႅင်းယႂ်ႇ လမ်းတိုၵ်းၽူႈၶဵၼ်လႆႈ။ ပေႃးၽွမ်ႉလႆႈၸႂ်ၵၼ် မီးႁႅင်းပၼ်ၵႅၼ်ႇၶႅင်ၼႅၼ်ႈၼႃတႄႉ မိူင်းၵွၼ်းၶေႃၼၼ်ႉ မၼ်းဢမ်ႇလွတ်ႈၵႂႃႇတၢင်းလႂ် တေဢဝ်လႆႈၶိုၼ်းယူႇဢမ်ႇႁၢင်ႉ။ သူပ်းၵႆႉလၢတ်ႈဝႃႈ ႁၵ်ႉၽႅၼ်ႇလိၼ်ၸိူဝ်ႉၶိူဝ်းၼႆလၢႆလၢႆ တုၵ်းတႃတူဝ်မၼ်းၵူၺ်း မၼ်းတင်းဢမ်ႇမေႃႁၵ်ႉ မေႃႁႃဢၼ်လီ သမ်ႉတေႁဵတ်းႁိုဝ်ႁၵ်ႉလႆႈမုၵ်ႉၸုမ်းၸၢဝ်းၶိူဝ်းလႄႈၽႅၼ်ႇလိၼ်။ သင်ဝႃႈတၢင်းႁဵတ်းႁဝ်းဢၼ်ၵိုင်ႇဢၢပ်ႈၵၼ် တင်းၸိုဝ်ႈသဵင်ၸဝ်ႈၵဝ်ႇပဵၼ်ၵူၼ်းလူင် လၢတ်ႈမဵဝ်းၼိုင်ႈႁဵတ်းမဵဝ်းၼိုင်ႈၼၼ်ႉ လီပိုၼ်ႉပႅတ်ႈယဝ်ႉ မၼ်းတေပႃးၵၼ်လူႉၵွႆၸွမ်းၵူၺ်း။ ၽႂ်ၵေႃႈယဝ်ႉ မႅၵ်ႇၶႃဢၼ်ၼိုင်ႈသေ ၵႂႃႇႁဵတ်းပုၼ်ႈသုၼ်ႇတူဝ်ဢၼ်ၼိုင်ႈၼၼ်ႉၵေႃႈ တိုၼ်းဢမ်ႇထုၵ်ႇႁဵတ်းလႃးလႃး။ ၼင်ႇႁိုဝ်ပေႃးတေၸဵဝ်းမူၼ်ႉမႄးႁဵတ်းဢွၵ်ႇၽွၼ်းလီၵူၼ်းလႄႈၵၢၼ်လႆႈၼၼ်ႉ ၸင်ႇလႆႈမီးၶေႃႈသပ်းယွႆႈ လိုမ်းလူပ်းပၼ်ၼင်ႇၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈၶဝ်ႈမႃးထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ၶေႃႈပၢႆးဝူၼ်ႉ ၸဝ်ႈၶုၼ်သႃႇ တွၼ်ႈၵၢၼ်ႁၵ်ႉၸိူဝ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ဢၼ်မၼ်းၸဝ်ႈလၢတ်ႈဝႆႉ မိူဝ်ႈဝၼ်းထီႉ 1 3 လိူၼ် ပီ 1993 ၼၼ်ႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ ၶႃႈႁဝ်း ၵူၼ်းၶုတ်းသႅင် ၸင်ႇၵွႆႈမႃးသိုပ်ႇလူဢၢၼ်ႇၼႄၵႂႃႇပၼ်ထႅင်ႈတွၼ်ႈမႂ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တင်းသဵင်ႈယူႇၶႃႈဢေႃႈ။